မႂ်ႇသုင်ၶႃႈ ပီႈၼွင်ႉတႆးတင်းသဵင်ႈၶႃႈၼေႃႈ၊ တင်းဢူၺ်းၵေႃႉဢူၺ်းသေႇၶဝ်တင်းသဵင်ႈၼႆၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉၺႃးၵၼ်ထႅင်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉ မိူဝ်ႈၼႆႉတႄႉၶႃႈ ႁဝ်းတေလၢတ်ႈၼႄၼႆၶႃႈၼေႃႈ လွင်ႈ သႅမ်းသုင်း ဢႅၵ်ႉၶဝ်ႉၼႆၶႃႈၼေႃႈ၊ ပေႃးဝႃႈႁဝ်းၶႃႈလိုမ်းရႁတ်ႉမၼ်း တေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉမၼ်းတိုၵ်ႉၶဝ်ႈၼႃႈမၼ်းလႆႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတေလၢင်ႉၶိူင်ႈၼႆၵေႃႈ တေလႆႈဢဝ်ဢွၵ်ႇၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇဢဝ်ဢွၵ်ႇၵွၼ်ႇၼႆ ပေႃးဝႃႈႁဝ်းၶႃႈလၢင်ႉၶိူင်ႈၼႆ မၼ်းတေတိတ်းရႁတ်ႉဢီးမေးလ်ၼႆၶႃႈၼေႃႈ၊ ၵျီးမေးလ် ဢမ်ႇၼၼ်ၵေႃႈ တေပဵၼ် သႅမ်းသုင်း ဢႅၵ်ႉၶဝ်ႉၼႆၶႃႈ။ ႁဝ်းၶႃႈတေႁဵတ်းသင်ဢမ်ႇလႆႈ ၵႂႃႇၶၢႆၵေႃႈ ပိူၼ်ႈဢမ်ႇဢဝ်ၼႆၶႃႈၼေႃႈ။ တေလႆႈပဵၼ်ၵၢၼ်ပဵၼ်ငၢၼ်း ၵႂႃႇၵႄႈႁႂ်ႈမၼ်း ၵႂႃႇႁႃတီႈသုၼ်မၼ်းၼၼ်ႉၵေႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၵႂႃႇသိုဝ်ႉမႃးမိုဝ်းသွင်ၼႆၵေႃႈ တေမီးပၼ်ႁႃၶႃႈၼႃႇ။ ၵႂႃႇတီႈသုၼ်ၼႆၵေႃႈ တေလၢတ်ႈယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ ဢၼ်ၼႆႉပဵၼ်ၽႃႇသႃႇထႆးၶႃႈၼေႃႈ။ မၼ်းၵေႃႈတေဢမ်ႇႁူႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးပိၼ်ႇပဵၼ်ၽႃႇသႃႇဢင်းၵိတ်ႉၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵွၼ်ႇတေလၢင်ႉၶိူင်ႈၼၼ်ႉ ႁဝ်းၶႃႈတေလႆႈမႃးတူၺ်းၵွၼ်ႇၼႆၶႃႈၼေႃႈ။ ဝႃႈမၼ်းမီး ဢႅၵ်ႉၶဝ်ႉၼႆၶႃႈၼေႃႈ၊ ပဵၼ်ၵုၼ်ၸႄႇ ပဵၼ်ၵႃႇသေႃးၼႆၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉမၼ်းတေမီးယူႇ ၵျီးမေးလ် ၵပ်း သႅမ်းသုင်း ဢႅၵ်ႉၶဝ်ႉၼႆၶႃႈၼေႃႈ၊ သွင်တူဝ်ၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢၼ်ၼႆႉသႂ်ႇဝႆႉၸိူင်ႉၼႆၼႆႉ မၼ်းတေ ဢီးမေးလ်မၼ်းတေၶမ်ၵမ်းသိုဝ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇဢဝ်ဢွၵ်ႇမၼ်းၼႆၶႃႈၼႃႇ။ ၼႆႉၶႃႈ မီးယူႇတီႈၼႆႈၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတေဢဝ်ဢွၵ်ႇၼႆၶႃႈၼႃႇ၊ ပေႃးဝႃႈႁဝ်းၶႃႈဢမ်ႇႁူႉ ပႅတ်ႉသ်ဝိူတ်ႉမၼ်းၼႆ မၼ်းတေ ႁဝ်းၶႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ရီမူပ်ႉ ဢၶဝ်ႉ မၼ်းတေထၢမ်ရႁတ်ႉမႃးၸိူင်ႉၼႆၼႆၶႃႈ၊ ပႅတ်ႉသ်ဝိူတ်ႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈဢမ်ႇႁူႉ ပႅတ်ႉသ်ဝိူတ်ႉ ႁဝ်းလိုမ်း ပႅတ်ႉသ်ဝိူတ်ႉယဝ်ႉၼႆ ႁဝ်းၶႃႈတေဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈမီးဢီးမေးလ်ၼႆၵေႃႈ တွၼ်ႈတႃႇပီႈၼွင်ႉတႆးၶဝ် တေလႆႈတွင်းဝႆႉၵၼ်၊ ဢမ်ႇၼၼ်ၵေႃႈ တႅမ်ႈသႂ်ႇၼႂ်း ၸႃႇဢုၵ်ႉ ၼၼ်ႉၵေႃႈ ပပ်ႉလိၵ်ႈပပ်ႉလၢႆးဝႆႉၼႆၶႃႈၼေႃႈ။ ဢၼ်ပပ်ႉတီႈဢၼ်ႁဝ်းၶႃႈၼႆၶႃႈၼေႃႈ၊ ပပ်ႉသုၼ်ႇတူဝ်ၼႆၶႃႈၼေႃႈ။ ႁဝ်းၶႃႈ ဢၼ်ၼႆႉ ပေႃးဝႃႈႁဝ်းၶႃႈမီး ပႅတ်ႉသ်ဝိူတ်ႉၼႆတႄႉၵေႃႈ တေသႂ်ႇသေ ၶဝ်ႈၵႂႃႇလႆႈငၢႆႈငၢႆႈၼႆၶႃႈ။ ဢဝ်ဢွၵ်ႇ ဢဝ်ပၼ် ဢဝ် ၵျီးမေးလ်ႁဝ်းၼႆႉ ဢွၵ်ႇလႆႈၵမ်းသိုဝ်ႈၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇမီးၼႆ တေမီးပၼ်ႁႃတီႈၼႆႈယဝ်ႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈတေႁဵတ်းၸိူင်ႉႁိုဝ်ဢဝ်ဢွၵ်ႇၶႃႈလႃႇ။ ဢၼ်ၼႆႉႁဝ်းၶႃႈၵေႃႈ ဢမ်ႇႁူႉရႁတ်ႉမၼ်းၼႆၶႃႈၼေႃႈ၊ ဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈႁဝ်းၶႃႈၼႆပုပ်ႉ ပေႃးႁဝ်းၶႃႈလႃႈလီႈသႂ်ႇဢမ်ႇထုၵ်ႇၼႆၶႃႈၼေႃႈ ၼႆႉ မၼ်းၵေႃႈတေဢမ်ႇလႆႈၼႆၶႃႈၼေႃႈ။ ပွၵ်ႈလၢတ်ႈဝႃႈ ပႅတ်ႉသ်ဝိူတ်ႉဢမ်ႇထုၵ်ႇၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈၵေႃႈတေလႆႈမႃးတူၺ်းၶႃႈၼေႃႈ၊ တူၺ်းဢီးမေးလ်တၢင်းၼိူဝ်မၼ်းၼႆၶႃႈၼႃႇ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇတွင်းယဝ်ႉ ရႁတ်ႉဢီးမေးလ် ပႅတ်ႉသ်ဝိူတ်ႉ သႅမ်းသုင်း ဢႅၵ်ႉၶဝ်ႉၶွင်ႁဝ်းၵေႃႈ ႁဝ်းၶႃႈဢမ်ႇတွင်းယဝ်ႉၼႆၶႃႈၼေႃႈ၊ ယဝ်ႉၵေႃႈ ရႁတ်ႉၵျီးမေးလ်ႁဝ်းၶႃႈၵေႃႈဢမ်ႇတွင်းယဝ်ႉၼႆၶႃႈၼေႃႈ။ တေႁဵတ်းၸိူင်ႉႁိုဝ်ၼႆၶႃႈ။ ဢၼ်ၼႆႉႁဝ်းၶႃႈၵေႃႈမႃးတူၺ်းၼႂ်းၶိူင်ႈႁဝ်းၶႃႈၼႆႉ တေမီးဢီးမေးလ်ယူႇ မၼ်းမီးလၢႆဢၼ်ၼႆၶႃႈၼေႃႈ။ ဢၼ်ၼႆႉမီးသွင်ဢၼ်ၵူၺ်းၶႃႈၼႃႇ။ မၢင်ၵေႃႉၵေႃႈတေမီး ၾဵတ်ႉပုၵ်ႉ တေမီး ဝၢႆႇပႃႇ လၢႆး ၸိူင်ႉၼႆၵေႃႈတေမီးၶႃႈၼေႃႈ။ ဢၼ်ၼႆႉႁဝ်းၶႃႈမႃးတူၺ်း ၵူးၵိူဝ်ႇၼႆႉၶႃႈၼႃႇ။ ၵူးၵိူဝ်ႇ ယဝ်ႉၵေႃႈ သႅမ်းသုင်းၼႆႉ မၼ်းတေပဵၼ်ဢီးမေးလ်ဢၼ်လဵဝ်ၵၼ်ၵေႃႈၼႆၶႃႈၼေႃႈ။ ၸွင်ႇမၼ်းၸႂ်ႈဢၼ်လဵဝ်ၵၼ်ၼႆၶႃႈၼေႃႈ၊ ဢၼ်ႁဝ်းၶႃႈသႂ်ႇၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းပဵၼ်ဢၼ်လဵဝ်ၵၼ်ၼႆ ႁဝ်းၶႃႈတေလႆႈၵႄႈလႆႈငၢႆႈငၢႆႈၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇၸႂ်ႈဢီးမေးလ်ဢၼ်လဵဝ်ၵၼ်ၼႆတႄႉၵေႃႈ ဢၼ်ၼႆႉၵေႃႈ ၶႃႈႁဝ်းၵေႃႈဢမ်ႇၸၢင်ႈၸွႆႈဢဝ်ၼႆၶႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈႁဝ်းၶႃႈ ဢၼ်ၼႆႉၵေႃႈလိုမ်း ပႅတ်ႉသ်ဝိူတ်ႉ ဢၼ်ၼႆႉၵေႃႈဢမ်ႇႁူႉယဝ်ႉ ဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ ၵျီးမေးလ်ဢၼ်ၼႆႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ၊ ဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတေမီးလၢႆး ဢၼ်ၼႆႉတေဢမ်ႇထၢမ် ပႅတ်ႉသ်ဝိူတ်ႉၶႃႈၼႃႇ။ ဝေးလႃး ၶၢဝ်းယၢမ်းႁဝ်းၶႃႈတေဢဝ်ဢွၵ်ႇ ၵျီးမေးလ်ၼႆႉ ဢဝ်ဢွၵ်ႇလႆႈငၢႆႈငၢႆႈၵမ်းလဵဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈၶဝ်ႈမႃးတီႈၼႆႈ လႄႈၵေႃႈ ရီမူပ်ႉ ဢၶဝ်ႉ တီႈၼႆႈၼႆ မၼ်းတေဢမ်ႇထၢမ် ပႅတ်ႉသ်ဝိူတ်ႉသင်ၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈဢမ်ႇဢဝ်ဢွၵ်ႇၼႆတႄႉၵေႃႈ တေထၢမ်မိူၼ်ၵၼ်ၼႆၶႃႈ။ ပေႃးဝႃႈႁဝ်းၶႃႈလၢင်ႉၶိူင်ႈ ပေႃးဢမ်ႇလၢင်ႉၶိူင်ႈသေ ႁဵတ်းၼႆႁႃႉ ဢဝ်ဢွၵ်ႇမိူဝ်ႈလဵဝ်ၼႆၼႆ တေဢဝ်ဢွၵ်ႇလႆႈၵမ်းသိုဝ်ႈၼႆၶႃႈၼေႃႈ။ တႄႇဝႃႈ ၵူၺ်းၵႃႈ ပေႃးဝႃႈပဵၼ် သႅမ်းသုင်း ဢႅၵ်ႉၶဝ်ႉ ဢၼ်ၼႆႉ တေဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ တေထၢမ် ပႅတ်ႉသ်ဝိူတ်ႉ ႁႂ်ႈႁဝ်းသႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈမီးပၼ်ႁႃၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ မႃးတူၺ်းလၢႆးၵႄႈမၼ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈပႂ်ႉတူၺ်းဢီးမေးလ်ဢၼ်ယူႇၼႂ်းၶိူင်ႈၼႆႉ ပဵၼ်ဢၼ်လဵဝ်ၵၼ်ၼႆၶႃႈၼေႃႈ။ ယင်းပႆႇလႆႈဢဝ်ဢွၵ်ႇၼႆ ယႃႇပေဢဝ်ဢွၵ်ႇဢၼ်ၼႆႉၵွၼ်ႇၶႃႈၼႃႇ။ ႁဝ်းၶႃႈၵေႃႈတေလႆႈဢဝ်ဢၼ်ၼႆႉဢွၵ်ႇၵွၼ်ႇ ယဝ်ႉၵေႃႈၸင်ႇၵွႆႈဢဝ်ဢွၵ်ႇဢၼ်ၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢဝ်ဢွၵ်ႇ သမ်ႉပေႃးႁဝ်းၶႃႈ ဢမ်ႇတူၺ်းသင်သေ ၵႂႃႇဢွၵ်ႇဢၼ်ၼႆႉဢၼ်တၢင်းသေ မႃးဢဝ်ဢၼ်ၼႆႉမၼ်းဢွၵ်ႇလႆႈငၢႆႈၶႃႈလူးၼေႃႈ။ ဢဝ်ဢၼ်ၼႆႉဢွၵ်ႇဢၼ်တၢင်း ယဝ်ႉၵေႃႈဢဝ်ဢၼ်ၼႆႉဢွၵ်ႇၼႆ တေမီးပၼ်ႁႃၶႃႈၼႃႇ။ ႁဝ်းၶႃႈတေၵႄႈတူဝ်ၼႆႉဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈ ဢၼ်ၼႆႉ ယႃႇၽွမ်ႉဢဝ်ဢွၵ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈဢဝ်ဢွၵ်ႇ သင်ၸိူဝ်ႉဝႃႈ ႁဝ်းၶႃႈလိုမ်းပႅတ်ႉသ်ဝိူတ်ႉမၼ်းတင်းသွင်ဢၼ်ယဝ်ႉၼႆ ႁဝ်းၶႃႈတေလႆႈဢဝ်ဢွၵ်ႇဢၼ်တူဝ်ၼႆႉၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေၶဝ်ႈမႃးတီႈၼႆႈၼႆၶႃႈၼေႃႈ။ ႁဝ်းၶႃႈ ရီမူပ်ႉ ဢႅၵ်ႉၶဝ်ႉ ၼႆၶႃႈၼေႃႈ။ ၶဝ်ႈပႆတီႈၼႆႈ ယဝ်ႉၵေႃႈ ဢၼ်ၼႆႉၶႃႈၼႃႇ တဵၵ်းတီႈ ရီမူပ်ႉ ဢႅၵ်ႉၶဝ်ႉ တေဢဝ်ဢွၵ်ႇၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈဢမ်ႇမီးပႅတ်ႉသ်ဝိူတ်ႉ ဢမ်ႇတွင်းယဝ်ႉၼႆၶႃႈၼေႃႈ။ ၼႂ်းမိူဝ်ႈႁဝ်းဢမ်ႇတွင်းယဝ်ႉၼႆၵေႃႈ ႁဝ်းၶႃႈၵေႃႈၶဵၼ်တူၺ်းတီႈၼႆႈၶႃႈ forgot ID and password ၼႆၶႃႈၼေႃႈ။ တဵၵ်းတီႈၼႆႈၶႃႈၼႃႇ ပိုပ်ႉ ဢၼ်ၼႆႉၶႃႈၼႃႇ မၼ်းတေထၢမ်ဢီးမေးလ်ၼႆၶႃႈၼေႃႈ။ တၢင်းၼိူဝ်ၼႆႉ ID ၶွင်ႁဝ်းၼႆၶႃႈ။ ယဝ်ႉၵေႃႈ မၼ်းတေသူင်ႇပႅတ်ႉသ်ဝိူတ်ႉၵႂႃႇတီႈဢီးမေးလ်ၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈမႃးသႂ်ႇတီႈၼႆႈၼႆၶႃႈၼႃႇ။ ဢၼ်ၼႆႉႁဝ်းၶႃႈၵေႃႈသႂ်ႇဢီးမေးလ်ဢၼ်ၶမ်ဝႆႉယူႇမိူဝ်ႈၵႆႈၼၼ်ႉၶႃႈၼႃႇ။ ႁဝ်းၶႃႈတႅမ်ႈသႂ်ႇၵႃႇတၢတ်ႇဝႆႉသေ တႅမ်ႈသႂ်ႇဝႆႉၼိူဝ်သေဢၼ်ဢၼ်သေ ယဝ်ႉၵေႃႈဢဝ်မႃးသႂ်ႇတီႈၼႆႈၼႆၶႃႈၼေႃႈ။ ဢီးမေးလ်ဢၼ်တိတ်းယူႇမိူဝ်ႈၵႆႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈႁဝ်းၶႃႈၵေႃႈမႃးသႂ်ႇ SK ဢၼ်ၼႆႉၶႃႈၼႃႇ။ ႁဝ်းၶႃႈၵေႃႈသႂ်ႇဢီးမေးလ်တီႈဢၼ်မၼ်းတိတ်းယူႇၼႂ်းၶိူင်ႈၼၼ်ႉၼႆၶႃႈၼေႃႈ။ တႅမ်ႈသႂ်ႇတီႈဢၼ်ဢၼ်ဝႆႉသေ ဢဝ်မႃးသႂ်ႇတီႈၼႆႈၼႆၶႃႈၼေႃႈ။ gmail.com ၼႆၶႃႈၼေႃႈ။ ပိုပ်ႉ ႁဝ်းၶႃႈၵေႃႈမႃးသႂ်ႇဢီးမေးလ်ဢၼ်မၼ်းၶမ်ဝႆႉယူႇၶႃႈၼၼ်ႉၶႃႈၼႃႇ။ ယဝ်ႉၵေႃႈမႃးသႂ်ႇဢၼ်ၼႆႉၶႃႈၼေႃႈ။ လဵၵ်ႈတီႈဢၼ်ပၼ်မႃးယူႇၼႂ်းၼႆႉၶႃႈၼႃႇ။ ႁဝ်းၶႃႈၵေႃႈတဵၵ်း 908 ၼႆၶႃႈၼေႃႈ။ 908 ပုပ်ႉ ႁဝ်းၶႃႈၵေႃႈၶွၼ်ႇၾိူမ်ႇ တေလႆႈမီးဢိၼ်ႇထႃႇၼႅတ်ႉၶႃႈၼႃႇ။ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈတေသူင်ႇပႅတ်ႉသ်ဝိူတ်ႉၵႂႃႇတီႈဢီးမေးလ်ဢၼ်ၶမ်ဝႆႉယူႇၼႂ်းၶိူင်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ။ ၵႂႃႇတီႈ ၵျီးမေးလ် ၼႆၶႃႈၼေႃႈ။ ႁဝ်းၶႃႈၵေႃႈတူၺ်းတီႈ ၵျီးမေးလ် ၼႆၶႃႈ။ တိုၵ်ႉသဵၼ်ႈၵပ်းၶေႃႈမုၼ်းဢီးမေးလ်ႁဝ်းၶႃႈယူႇၼႆၶႃႈၼေႃႈ။ ႁဝ်းၶႃႈၵေႃႈၵႂႃႇတူၺ်းဢီးမေးလ်ၼႆၶႃႈ။ ဢၼ်ၼႆႉၶႃႈၼႃႇ။ ႁဝ်းၶႃႈမႃးတူၺ်းတီႈ သႅမ်ႇသုင်ႇ ဢႅၵ်ႉၶဝ်ႉ တီႈၼႆႈၶႃႈၼေႃႈ။ ပိုပ်ႉ သႅမ်ႇသုင်ႇ ဢႅၵ်ႉၶဝ်ႉ။ ပႆၵမ်းၼိုင်ႈၼႆၶႃႈၼေႃႈ။ သႅမ်ႇသုင်ႇ ဢႅၵ်ႉၶဝ်ႉ ဢၢဝ်ႈ ဢေႃးမေးလ် ၶဝ်ႈၵႂႃႇတီႈ ဢေႃးမေးလ် ၼႆၶႃႈၼႃႇ။ ဢေႃးမေးလ် သႅမ်ႇသုင်ႇ ဢႅၵ်ႉၶဝ်ႉ ၶဝ်ႈၵႂႃႇတီႈၼႆႈၼႆၶႃႈ။ ဢၼ်ၼႆႉၶႃႈၼႃႇ ႁဝ်းၶႃႈၵေႃႈတေလႆႈၶဝ်ႈၵႂႃႇတီႈလိင်ႉတီႈဢၼ်မၼ်းပၼ်မႃးၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သႅမ်ႇသုင်ႇ ဢႅၵ်ႉၶဝ်ႉ ႁဝ်းၶႃႈၶဝ်ႈၵႂႃႇတီႈၼႆႈၶႃႈၼႃႇ။ တီႈဢၼ်မၼ်းသူင်ႇမႃးၼႆႉၶႃႈၼေႃႈ။ ပိုပ်ႉ ဢၼ်ၼႆႉၶႃႈၼႃႇ မၼ်းတေႁႂ်ႈႁဝ်းၶႃႈသႂ်ႇပႅတ်ႉသ်ဝိူတ်ႉမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈသႂ်ႇပႅတ်ႉသ်ဝိူတ်ႉမႂ်ႇၶႃႈၼႃႇ။ ဢၼ်ၼႆႉၶႃႈတေသႂ်ႇဢၼ်မႂ်ႇဢဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈတေလႆႈသႂ်ႇသွင်ထႅဝ်ၼႆၶႃႈၼေႃႈ၊ တေလႆႈၶွၼ်ႇၾၢမ်ႇၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေလႆႈပိၼ်ႇဢီးမေးလ်ဢၼ်မႂ်ႇၼႆၶႃႈၼေႃႈ။ ႁဝ်းၶႃႈတေလႆႈသႂ်ႇမိူၼ်ၵၼ်ၶႃႈၼႃႇ တင်းသွင်ဢၼ်။ ဢေႃႈၶႃႈ ပေႃးႁဝ်းၶႃႈသႂ်ႇမိူၼ်ၵၼ်တင်းသွင်ဢၼ်ၼေႃႈ ႁဝ်းၶႃႈၵေႃႈ ၶွၼ်ႇၾၢမ်ႇ တီႈၼႆႈၶႃႈၼႃႇ။ ပိုပ်ႉ ရီႇသႅတ်ႉ ပႅတ်ႉသ်ဝွတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လဵပ်ႈလွႆးၼႆၶႃႈၼေႃႈ။ ႁဝ်းၶႃႈသႂ်ႇ ပေႃးပဵၼ်ၸိူင်ႉၼႆၼႆႉ ႁဝ်းၶႃႈသႂ်ႇရႁတ်ႉဢၼ်လႂ် ပႅတ်ႉသ်ဝွတ်ႉဢၼ်လႂ် ၶဝ်ႈၵႂႃႇပဵၼ်ဢၼ်မႂ်ႇႁဝ်းၼႆၶႃႈ ၵေႃႈႁဝ်းၶႃႈၵေႃႈ ၵႂႃႇသႂ်ႇဢၼ်ၼၼ်ႉသေဢွၵ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပိုပ်ႉ ၶဝ်ႈၵႂႃႇတီႈၼႆႈၶႃႈ။ ပိုပ်ႉ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉ ႁဝ်းၶႃႈၵေႃႈ မႃးတဵၵ်းတီႈ မေႃႇ ရီမူပ်ႉ ဢႅၵ်ႉၶဝ်ႉ ပိုပ်ႉ ၵမ်းၼႆႉ ႁဝ်းၶႃႈၵေႃႈ ဢဝ်ပႅတ်ႉသ်ဝွတ်ႉဢၼ်ၵဝ်ႇႁဝ်းၶႃႈ ဢၼ်ႁဝ်းၶႃႈတင်ႈမႂ်ႇၼၼ်ႉ သႂ်ႇၶဝ်ႈၵႂႃႇၼႆၶႃႈၼေႃႈ။ ႁဝ်းၶႃႈလိုမ်းဢဝ်ၼႆၶႃႈၼေႃႈ။ ၼႂ်းမိူဝ်ႈႁဝ်းဢမ်ႇႁူႉ သင်ၸိူဝ်ႉဝႃႈ ဢီးမေးလ်မၼ်းပဵၼ်ဢၼ်လဵဝ်ၵၼ် မီးၶမ်ဝႆႉယူႇၼႂ်းၶိူင်ႈၼႆ တေမီးလွၵ်းလၢႆးၵႄႈၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဝ်းၶႃႈၵေႃႈသႂ်ႇပႅတ်ႉသ်ဝွတ်ႉဢၼ်မႂ်ႇ ဢၼ်ႁဝ်းၶႃႈၵႂႃႇတင်ႈမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးၶွၼ်ႇၾိူမ်ႇ ပိုပ်ႉ ဢေႃႈၶႃႈ ဢၼ်ၼႆႉၶႃႈ မၼ်းတေၶိုၼ်ႈမႃးၸိူင်ႉၼႆ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးတဵၵ်းတီႈ ရီမူပ်ႉ ဢႅၵ်ႉၶဝ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပိုပ်ႉ ပဵၼ်ဢၼ်ဢွၵ်ႇပႆယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢဝ်ဢွၵ်ႇတင်းသဵင်ႈတင်းမူတ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈ ၶဝ်ႈမႃးလဵပ်ႈလွႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈၼႆႈ ပိုပ်ႉ တဵၵ်းတီႈ မေႃႇ ဢၼ်ၼႆႉၵေႃႈ ရီမူပ်ႉ ဢႅၵ်ႉၶဝ်ႉ ဢၼ်ၼႆႉၵေႃႈ ဢဝ်ဢွၵ်ႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ပိုပ်ႉ ဢၼ်ၼႆႉ ဢမ်ႇမီးသင်ယဝ်ႉၼႆၶႃႈၼေႃႈ။ ဢၼ်ၼႆႉ ဢွၵ်ႇၵႂႃႇတင်းသွင်ဢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ တေမီးလၢႆးၵႄႈလိတ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈပဵၼ်ဢီးမေးလ်ဢၼ်လဵဝ်ၵၼ် သႂ်ႇဝႆႉၼႂ်းၶိူင်ႈလဵဝ်ၼႆ ႁဝ်းၶႃႈဢမ်ႇႁူႉဢီးမေးလ်မၼ်းသေဢၼ်ၼႆၵေႃႈ ၶဝ်ႈၵႂႃႇၸိူင်ႉၼႆသေ ၵႄႈလိတ်ႈလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇပဵၼ် ၵႂႃႇလၢႆႈပႅတ်ႉသ်ဝွတ်ႉမၼ်းသေ ဢဝ်မႃးသႂ်ႇၶိုၼ်းၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈၵေႃႈ ဢဝ်ဢွၵ်ႇတင်းသွင်ဢၼ် ဢမ်ႇၸႂ်ႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢၼ်ၸွႆႈထႅမ်ပီႈၼွင်ႉၶဝ် မၢင်ၵေႃႉတေဢဝ်ဢွၵ်ႇ သႅမ်ႇသုင် ဢႅၵ်ႉၶဝ်ႉ ဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉ ၶၵ်ႉတွၼ်ႈဢၼ်ၼႆႉတႄႉၵေႃႈ တေလႆႈႁဵတ်း မိူဝ်ႈၶိူင်ႈႁဝ်းတိုၵ်ႉဢမ်ႇပႆႇလွၵ်ႉၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တေပဵၼ်ဝၢႆးသေ ၶိူင်ႈႁဝ်းလွၵ်ႉၼႆတႄႉၵေႃႈ ႁဝ်းၶႃႈတေလႆႈတွင်းရႁတ်ႉ ပႅတ်ႉသ်ဝွတ်ႉ ၶွင်ဢီးမေးလ်ႁဝ်းၼႆၶႃႈၼေႃႈ ၸင်ႇတေၵႄႈလႆႈၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ဢမ်ႇတွင်းတင်းသွင်ဢၼ်ယဝ်ႉၼႆ ယဝ်ႉၵေႃႈ ၼႃႈၸေႃးမၼ်းလႆႈလွၵ်ႉၵႂႃႇယဝ်ႉၼႆ ဢၼ်ၼႆႉတႄႉၵေႃႈ တေလႆႈၵႂႃႇၸူးသုၼ်မၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉမီးၸိူင်ႉၼင်ႇၼႆၼႆၶႃႈၼေႃႈ။ မႂ်ႇသုင်ၶႃႈ။ ယႃႇလိုမ်းတိတ်းတၢမ်း ၶျႅၼ်ႇၼႄႇယူႇထုပ်ႉ ၶွင်ၶႃႈႁဝ်းၶႃႈၼေႃႈ။ ယႃႇလိုမ်းၵူတ်း သပ်ႉသၶရၢႆႉ ၵၼ်သေၵမ်းၼႆၶႃႈၼေႃႈ။ ဝၼ်းၼႃႈမႃး တေမီးဝီႇတီႇဢူဝ်ႇမႂ်ႇမႂ်ႇ တူဝ်ထူပ်းမႂ်ႇမႂ်ႇ မႃးႁႂ်ႈပီႈၼွင်ႉၶဝ် လႆႈတူၺ်းထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။